မီးတူၼ်ႈလူဝ်ႇမီးဝႆ မီးၸႂ်လူဝ်ႇမီးၵၢၼ် ၸၢတ်ႈပၢၼ်လႄႈၼႃႈၵၢၼ် မႃးၸွမ်းၵၼ်ယဝ်ႉၶႃႈ။ ယွၼ်ႉဝႃႈ ၸၢတ်ႈပၢၼ်လႄႈၼႃႈၵၢၼ် မႃးၸွမ်းၵၼ်တႄႉ ႁဝ်းၶႃႈၵူႈၵေႃႉၵေႃႈ လူဝ်ႇမီးၵၢၼ်ၶႃႈၼေႃႈ။ ပေႃးမီးတူၼ်ႈၵေႃႈမီးဝႆ မိူၼ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈမီးတူၼ်ႈသေလႄႈ ဝႆမၼ်းလူၼ်ႇတူၵ်းမႃး ၵၢင်ၼႂ်မႃး ၶႃႈၵေႃႈလႆႈမႃးၵႂၢတ်ႇမႃးပတ်းမႃးၽဵဝ်ႈ ႁႂ်ႈမၼ်းပေႃးပဵၼ်တီႈဢၼ်သဢၢတ်ႇမူတ်းသႂ် တႂ်ႈတႃၵူၼ်းတင်းၼမ် တီႈဢၼ်ၵႂႃႇမႃး ၸိူဝ်းၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈၶႃႈၵေႃႉၼိုင်ႈၵေႃႈ ဢမ်ႇလိူၵ်ႈၵၢၼ်ၶႃႈ။ ၼႂ်းၸၢတ်ႈပၢၼ်ၼႆႉ ၵၢၼ်ၵူႈလၢႆးၵူႈပၢႆး တေလႆႈတေႃႇသူႈၵူႈလွင်ႈ။ ယွၼ်ႉပိူဝ်ႈႁဝ်းၶႃႈႁႃငိုၼ်းၼႆႉ ႁဝ်းၶႃႈဢမ်ႇၸႂ်ႈဝႃႈလိူၵ်ႈၵၢၼ်ၶႃႈၼေႃႈ။ ၼႂ်းၼႃႈၵၢၼ်ၼၼ်ႉ ၸၢတ်ႈပၢၼ် ထူပ်းၺႃးဢီႈသင် ပဵၼ်ၵၢၼ်ဢီႈသင် ႁဝ်းတိုၼ်းဢမ်ႇလိူၵ်ႈ။ ဢမ်ႇဝႃႈပတ်းပတ်းၵွတ်ႇၵွတ်ႇၽဵဝ်ႈၽဵဝ်ႈၶႃႈၼေႃႈ၊ ဢမ်ႇဝႃႈလၢင်ႉထူၺ်ႈလၢင်ႉၸၢၼ် ၵၢၼ်ၵူႈလၢႆးၵူႈပၢႆးၼၼ်ႉ တိုၼ်းယူႇတီႈႁဝ်းၶႃႈ ပႃးၸႂ်ပႃးဝႃႇသၼႃႇသေလႄႈ ႁဵတ်းၵႂႃႇႁႂ်ႈမၼ်းတဵမ်ထူၼ်ႈ ၼႂ်းၼႃႈၵၢၼ် ၼႂ်းၸၢတ်ႈပၢၼ်ႁဝ်းၶႃႈၵေႃႈ တေမီးတၢင်းသိူဝ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼႆလႄႈ ပေႃးၶႃႈလႆႈႁၼ်ဝႃႈ မၼ်းမီးတူၼ်ႈမႆႉ သမ်ႉၶႂ်ႈမၼ်းမီးဝႆမၼ်းၼႆ ပဵၼ်ၵႂၢမ်းလႆႈၶႃႈၼေႃႈ။ ၵူၼ်းႁဝ်းၶႃႈၵေႃႈ တွၼ်ႈၼၼ်ႉ ပေႃးဝႃႈမီးၸႂ်မႃးယဝ်ႉလႄႈ ဢမ်ႇၶႂ်ႈႁဵတ်းၵၢၼ် ဢမ်ႇႁႃၵၢၼ်ၼႆၵေႃႈ ႁဝ်းသမ်ႉၶႂ်ႈမီးငိုၼ်း တေႁႂ်ႈပဵၼ်မႃး တေႁႂ်ႈမီးမႃးၶႃႈၼေႃႈ။ ယွၼ်ႉပိူဝ်ႈၼႆ ၵူႈလွင်ႈလွင်ႈၼၼ်ႉ သင်ဝႃႈၶႂ်ႈမီးငိုၼ်းၵေႃႈ ႁဝ်းၶႃႈလူဝ်ႇမီးၵၢၼ်မႃးၵွၼ်ႇ။ သင်ဝႃႈႁဝ်းၶႃႈမီးၵၢၼ်မႃးသေလႄႈ ႁဝ်းသမ်ႉၶၢၼ်ႉႁဵတ်းၵၢၼ်ၵေႃႈ ဢမ်ႇၸၢင်ႈလႆႈငိုၼ်းမိူၼ်ၵၼ်ၼင်ႇၵဝ်ႇၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၼႂ်းၸၢတ်ႈပၢၼ်ၼႃႈၵၢၼ်ႁဝ်းၶႃႈၼၼ်ႉ ၶတ်းၸႂ်လုမ်းလႃး ႁႂ်ႈမၼ်းတဵမ်ထူၼ်ႈၵူႈလွင်ႈသေၵမ်းၶႃႈၼေႃႈ။ ၸိူဝ်းဢၼ်ပီႈၼွင်ႉၶဝ် လႆႈမီးၼႃႈၵၢၼ်လီလီၼႆၵေႃႈ ယိၼ်းၸူမ်းၸွမ်းၶႃႈၼေႃႈ။ ၼႃႈၵၢၼ်ဢၼ်ဝႃႈၼၼ်ႉ ႁဝ်းၶႃႈဝႆႉဝႃႈမၼ်းလမ်ႇလွင်ႈတွၼ်ႈတႃႇႁဝ်းၶႃႈၵူႈၵေႃႉ။ မိူဝ်ႈႁဝ်းၶႃႈဢမ်ႇမီးၵၢၼ် ဢွၼ်ၵၼ်ႁႃၵၢၼ် သမ်ႉပေႃးၸွတ်ႇပေႃးၸေး မၢင်တီႈမၢင်တၢင်း ၸၢင်ႈပိူၼ်ႈႁႃသဵင်ႈငိုၼ်း ႁူဝ်ၽၼ်းႁူဝ်မိုၼ်ႇၶႃႈၼေႃႈ၊ ႁူဝ်ႁဵင်ၶႃႈၼႆ။ ပေႃးသွၼ်မိူင်းထႆးၵေႃႈႁူဝ်ႁဵင်၊ ပေႃးသွၼ်မိူင်းတႆးၵေႃႈ ၶႂ်ႈဝႃႈႁူဝ်မိုၼ်ႇၶႃႈၼေႃႈ။ ႁႃၵၢၼ်ပၼ်ၵၼ်ၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈ။ ယွၼ်ႉပိူဝ်ႈၼႆလႄႈ မိူဝ်ႈႁဝ်းၶႃႈမီးၵၢၼ်ၼၼ်ႉ ၶတ်းၸႂ်ႁဵတ်းၵၢၼ်ၵႂႃႇ ႁင်းၽႂ်မၼ်း ၵဵပ်းငိုၼ်းၵဵပ်းတွင်း ႁွမ်ငိုၼ်းႁွမ်တွင်း သႂ်ႇထူင်သႂ်ႇတွင်း ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇတဵမ်ထူၼ်ႈ ႁင်းၽႂ်မၼ်းၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းဢၼ်တိတ်းတၢမ်းပၼ်ႁႅင်းၶႃႈႁဝ်း ၸၢႆးသွင်မိူင်း ၵူႈဝၼ်းၼႆႉၵေႃႈ ႁႂ်ႈၵတ်းလီယဵၼ်လီ မိူၼ်ၼင်ႇၵၢင်ၸႂ်မုင်ႈမွင်းတွင်ႈတႃႉ ႁင်းၽႂ်မၼ်းသေၵမ်းတီႈၶႃႈ။ ၶႃႈၵေႃႈ ႁႂ်ႈမူၼ်ႈသိူဝ်းမိူၼ်ၵၼ်ၶႃႈ။